မႂ်ႇသုင် ၼႂ်းဝၼ်းထီႉ 26 ၼႆႉၶႃႈၼေႃႈ။ ၼႂ်းဝၼ်းထီႉ 26 8 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၵၼ်ၼႃႈ။ ဢွၼ်တၢင်းသုတ်းၵေႃႈ ယၢမ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈမႃးယွၼ်းထၢမ်တူၺ်း။ မိူဝ်ႈၼႆႉ ၶႃႈႁဝ်းလႆႈႁၼ်ၶလိပ်ႉ ၼွင်ႉယိင်းဢွၼ်ႇၵေႃႉၼိုင်ႈ ဢွၵ်ႇမႃးလၢတ်ႈဝႃႈ တၢင်းဝၢၼ်ႈပုင်ႇမိူင်းယႆၼႆႉၶႃႈၼေႃႈ၊ တၢင်းဝၢၼ်ႈပုင်ႇမိူင်းယႆၼႆႉ ပဵၼ်ၸုမ်းသိုၵ်းဢၼ်လႂ်ယူႇဝႆႉၶႃႈၼေႃႈ။ ပဵၼ်ၸုမ်းသိုၵ်းဢၼ်လႂ်ယူႇဝႆႉၼႆ ၶႃႈႁဝ်းၶႂ်ႈထၢမ်ၵူၺ်းၵေႃႈၶႃႈၼေႃႈ။ ၵူၺ်းၵႃႈဝႃႈ ၸုမ်းလႂ်ယူႇဝႆႉၼႆတႄႉ ၶႃႈႁဝ်းၵေႃႈႁူႉယူႇၼင်ႇၵဝ်ႇ။ ၵူၺ်းၵႃႈဝႃႈ ဢၼ်လုၵ်ႈလၢၼ်လုၵ်ႈလၢင်းၵၢင်တဝ်ႈပိူၼ်ႈ ၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းၼၼ်ႉ သမ်ႉတေလႆႈသႂ်ႇၶွၼ်ႇသၢင်းၶွၼ်ႇ ၼိုင်ႈၵေႃႉ 5000 6000 လႄႈ မၢင်ဝၢၼ်ႈၼႆႉ သမ်ႉတေလႆႈသႂ်ႇ ၼိုင်ႈၵေႃႉ 10000 ၸိူဝ်းၼႆႉ သင်ဝႃႈဢမ်ႇသႂ်ႇပၼ်ပေႃးၼႆၸိုင် တေပွၵ်ႈမိူဝ်းၶိုၼ်းဝၢၼ်ႈၵဝ်ႇမိူင်းလင်ဢမ်ႇလႆႈ။ ဢၼ်ၼႆႉ မၼ်းတေႁဵတ်းထႅင်ႈပၼ်တၢင်းမႆႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈႁိုဝ်၊ ဢမ်ႇၼၼ် ဢၢၼ်းဢဝ်ၽႅၼ်ႇလိၼ် လႄႈ တီႈၽင်ႁူၵ်ႉၽင်ႁႄႈပိူၼ်ႈၸိူဝ်းၼၼ်ႉ ၶၢႆၵိၼ်ပႅတ်ႈႁိုဝ်ၼႆ။ ဢၼ်ၼႆႉ ၶႃႈႁဝ်းၶႂ်ႈထၢမ်ဝႃႈ ၸုမ်းသိုၵ်းၸိူဝ်းၼႆႉ ဢမ်ႇမီးသင်တႃႇတေႁႃၵိၼ်လဵင်ႉတွင်ႉယဝ်ႉၼႄ။ ယဝ်ႉၵေႃႈ ပဵၼ်ဝၢၼ်ႈၵိူတ်ႇမိူင်းၼွၼ်း ပဵၼ်တီႈၽင်ႁူၵ်ႉၽင်ႁႄႈပိူၼ်ႈ ၵႂႃႇႁႃလဵင်ႉ ၼႃႈႁေႃတေႃႇႁိူၼ်းပိူၼ်ႈ။ ဢၼ်သူၼၼ်ႉ သမ်ႉႁဵတ်းသင် ႁႄႉၵင်ႈပၼ်သင် ပေႃႈမႄႈပီႈၼွင်ႉၵူၼ်းမိူင်းလႃႇ ပေႃးၼႆၸိုင် သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ သင်ဝႃႈ သူၸဝ်ႈၵဵပ်းၶွၼ်ႇ ယွၼ်းၵိၼ်ၶဝ်ႈ ယွၼ်းၵိၼ်ငိုၼ်းယဝ်ႉ ဢဝ်ႁူမ်ႇလူမ်ႈ ႁႄႉၵင်ႈပၼ်ၽေးၶဵၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇ ပေႃးၼႆၸိုင် ဢၼ်ၼႆႉလီလႆႈယုၵ်ႉယွင်ႈ လီလႆႈသႂ်ႇပၼ်၊ ဢမ်ႇမီးၵေႃႈ လီလႆႈႁႃသႂ်ႇပၼ်ယူႇၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ သူၸဝ်ႈသမ်ႉႁဵတ်းသင်ပၼ် ပွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႃႇ။ ယဝ်ႉ ဢၼ်လႆႈၵဵပ်းၶွၼ်ႇ ယွၼ်းၵိၼ်ၶဝ်ႈၵူၼ်းမိူင်းၼႆႉသမ်ႉ ႁဵတ်းသိုၵ်းဝႅၵ်ႇၵွင်ႈ ယွၼ်ႉသင်ၶႃႈလႃႇၼႆ သူၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ လွင်ႈပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈသႄႉၶႂ်ႈၼႄးသူၸဝ်ႈၼႃႇၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ ပိူင်ပဵၼ်ၼၼ်ႉ မၼ်းဢွၵ်ႇမႃးတိၵ်းတိၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ငဝ်းလၢႆးပိူင်ပဵၼ် ဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈပၢၼ်ဢၼ်သူၸဝ်ႈတေပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်း မိူၼ်ၼင်ႇၵႃႈပူၼ်ႉမႃးၼၼ်ႉသေ ႁဵတ်းၵႂႃႇလႆႈငၢႆႈငၢႆႈယဝ်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ႁဵတ်းပၼ်တႃႇၽႂ်ၶႃႈ၊ ႁဵတ်းပၼ်တႃႇၸၢဝ်းၶိူဝ်းလဝ်ႈပၢၼ်ႇၶႄႇပိူၼ်ႈၼႄႇ၊ ႁဵတ်းပၼ်တႃႇလဝ်ႈပၢၼ်ႇၸိူင်ႉၼၼ်ၸိူင်ႉၼႆၼႄႇ။ ဢၼ်ပိူၼ်ႈဝႃႈ ၵူၼ်းႁဝ်းၼႆႉ ပေႃးမီးဢွၵ်းဢေႃလႄႈပၢႆးဝူၼ်ႉ ၽႅၼ်ႇလိၼ်ႁဝ်းၼၼ်ႉ ပဵၼ်ၶူဝ်းၶွင်ဢၼ်ၵိုၵ်းၼမ်ႉလိၼ်ႁိၼ်ၽႃလႄႈ ဢၼ်ပဵၼ်ပူႇမွၼ်ႇၼၢႆးယႃႈႁဝ်းၶႃႈ ႁဵတ်းမႃးဝႆႉပၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆၼၼ်ႉ ၼႂ်းဝၼ်းမိူဝ်ႈၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ဢဝ်ၶၢႆၵိၼ် ဢဝ်ၽႅၼ်ႇလိၼ်ႁဝ်းၶႃႈ ဢၢပ်ႈပၼ်ပိူၼ်ႈ ဢဝ်ၽႅၼ်ႇလိၼ်ႁဝ်းၶႃႈ ၶၢႆၵိၼ်ပၼ်ပိူၼ်ႈသေ ၶိုၼ်းမႃးမိပ်ႇငႅၼ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈယူႇ ႁဵတ်းၼႆၼၼ်ႉ ပွင်ႇဝႃႈ သူၸဝ်ႈဝူၼ်ႉလီယဝ်ႉၶႃႈၼႄႇ။ သူၸဝ်ႈၶိုၼ်ႈႁဵၼ်းတႅင်ႇတၢၼ်းတီႈလႂ်၊ သူၸဝ်ႈလဵပ်ႈႁဵၼ်းဢွင်ႇပွႆႉမႃးတီႈလႂ်၊ ဢၼ်တီႈသူဢွင်ႇတၵ်ႉၵတူဝ်ႇႁိုဝ် ဢမ်ႇၼၼ် ဢွင်ႇတၢၼ်း 10 တၢၼ်း ဢွင်ႇၵျွင်းၸၼ်ႉၼၼ်ႉၸၼ်ႉၼႆႉၼႆ သူၸဝ်ႈၵႂႃႇႁဵၼ်းမႃး ၵႂႃႇသွၼ်လိၵ်ႈမႃးတီႈလႂ်ၶႃႈ။ ယဝ်ႉၵေႃႈ ဢၼ်ၵဝ်ၶႃႈၶိုၼ်းမႃးထတ်းသၢင် တီႈဢၼ်ၵဵပ်းၶွၼ်ႇယွၼ်းငိုၼ်းၼႆႉတႄႉ မၼ်းဢမ်ႇၽိတ်းၶႃႈ။ ဢၼ်သူၸဝ်ႈၽိတ်းၼၼ်ႉ ဢမ်ႇႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး သမ်ႉပႆမိပ်ႇငႅၼ်းလွၵ်ႇငိုတ်ႈပေႃႈမႄႈပီႈၼွင်ႉၵူၼ်းမိူင်းယူႇၼႆႉ ၶႃႈႁဝ်းပေႉလီငိၼ်းဢၢႆ ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇမီးဢႃႇၼႃႇ ဢၼ်ပဵၼ်ၶီႈၶႃႈသိုၵ်းၸၢဝ်းၶိူဝ်းယူႇၼၼ်ႉ ၶႃႈႁဝ်းၸင်ႇပေႉမႃးငိၼ်းလီဢၢႆတႅၼ်းသူၸဝ်ႈတႄႉတႄႉၶႃႈၼႃႈ။ ယဝ်ႉၵေႃႈ ဢၼ်တီႈသူၸဝ်ႈလၢတ်ႈဢွၵ်ႇမႃးဝႃႈ ၵူၼ်းမိူင်းတေလႆႈယူႇပႃႈတႂ်ႈတပ်ႉသိုၵ်း ဢၼ်ဝႃႈၼၼ်ႉ ယူႇပႃႈတႂ်ႈတပ်ႉသိုၵ်းသူၸဝ်ႈယဝ်ႉ လႆႈဢီႈသင်ၶိုၼ်းမႃးၶႃႈ။ လႆႈတၢင်းတုၵ်ႉၶ လႆႈတၢင်းယၢပ်ႇၽိုတ်ႇ လႆႈတၢင်းၵိၼ်းၸႂ် ၸႃႉၵႂႃႇၸိူဝ်းၼႆႉၵူၺ်း ဢမ်ႇၸႂ်ႈၶႃႈႁႃႉ ၸဝ်ႈႁဝ်းၶဝ်။ ဢၼ်သူၸဝ်ႈပဵၼ်ၸဝ်ႈပဵၼ်ၶုၼ်ၼၼ်ႉ ပဵၼ်ၸဝ်ႈပဵၼ်ၶုၼ် တွၼ်ႈတႃႇၽႂ်ၶႃႈ။ ပဵၼ်တွၼ်ႈတႃႇၽၵ်းၵႃႈၵူၼ်းမိူင်း ဢၼ်ဢမ်ႇမီးတၢင်းတႃႇတေတေႃႇသူႈၼၼ်ႉၵူၺ်း ၸွင်ႇၸႂ်ႈၶႃႈ ၸဝ်ႈၶဝ်။ ဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉ ဢၼ်လွင်ႈမၢၼ်ႇမႅၼ်ႈႁႃႉ ဢမ်ႇမၢၼ်ႇမႅၼ်ႈၼႆ ပေႃးသူၸဝ်ႈၶႂ်ႈထၢမ်တွပ်ႇၵၼ်တင်းၵဝ်ၶႃႈ ၶၢဝ်းယၢမ်းဢၼ်ၵဝ်ၶႃႈလႆႈလၢတ်ႈသူၸဝ်ႈဝႆႉၼၼ်ႉ ႁႂ်ႈယွမ်းႁပ်ႉပၼ်ဢိတ်းၼိုင်ႈၶႃႈၼႃႈ။ ယဝ်ႉၵေႃႈ ဢၼ်တီႈလုၵ်ႈလၢင်းၵၢင်တဝ်ႈသူၸဝ်ႈ ဢမ်ႇလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ဢၼ်ပဵၼ်လုၵ်ႈလၢင်းၵၢင်တဝ်ႈသူ လႆႈမီးဝႆႉပဵၼ် သမ်ႉဝႃႈၵႂႃႇႁႃလဵပ်ႈႁဵၼ်း ႁူႉႁႃပိင်ႇၺႃႇ။ ၵူၺ်းၵႃႈ ဢၼ်လုၵ်ႈဢွၼ်ႇပိူၼ်ႈ ဢၼ်ယူႇၼိူဝ်ၵျွင်း မိူဝ်ႈၵႃႈပူၼ်ႉမႃး ဢၼ်သူၸဝ်ႈလွၼ်ႉသင်ႇၵၢၼ်းသေဢဝ်ၵႂႃႇ လႄႈ လုၵ်ႈဢွၼ်ႇ 4 ၶူပ်ႇ 5 ၶူပ်ႇ ဢဝ်ၵႂႃႇၼၼ်ႉ ပွင်ႇဝႃႈ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းပိူၼ်ႈၼၼ်ႉ ဢမ်ႇမီးႁူဝ်ၸႂ်ႁေ ယုၵ်ႉပၼ်သူၶႃႈႁႃႉၼႆ ၶႃႈႁဝ်းၶႂ်ႈထၢမ်တူၺ်းၸိူင်ႉၼႆထႅင်ႈၶႃႈ။ ၽႂ်ၵေႃႈယဝ်ႉၶႃႈၼႃႇ ပေႃးၶႂ်ႈထၢမ်တွပ်ႇၵၼ်တင်းၶႃႈႁဝ်းၸၢႆးဝၼ်း တူဝ်တေႃႇတူဝ်ႁိုဝ် ဢမ်ႇၼၼ် ၶႂ်ႈဢွၵ်ႇလၢႆႉသူတ်းၼႂ်းၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်းၼႆၵေႃႈ ၶႃႈႁဝ်းၸၢႆးဝၼ်း ယိၼ်းလီယိၼ်းၸူမ်း တီႈတေလႆႈထၢမ်တွပ်ႇၵၼ်တင်းၸဝ်ႈႁဝ်းၶဝ် ၵူႈတူၼ်ၵူႈပႃး ဢၼ်မီးပၢႆးႁူႉယႂ်ႇတၢင်းႁၼ်ၵႂၢင်ႈ ဢၼ်ၶႃႈႁဝ်းပဵၼ်ၽၵ်းၵႃႇၵူၼ်းမိူင်း ဢမ်ႇမီးပၢႆးပိင်ႇၺႃႇၼႆႉ တွင်ႈႁဝ်းၶႃႈတေလႆႈလၢတ်ႈတေႃႇလႄႈ ဢုပ်ႇဢူဝ်းၵၼ်လႆႈၼႆ ၶႃႈႁဝ်းၶႂ်ႈထၢမ်တူၺ်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်မိူင်းတႆးႁဝ်းၶႃႈ ပွတ်းႁွင်ႇ ဢမ်ႇၼိမ်ဢမ်ႇသဝ်း သမ်ႉမႃးၵဝ်းထႅင်ႈမိူင်းတႆးပွတ်းၸၢၼ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ။ ဢၼ်ၼႆႉ သူၸဝ်ႈပဵၼ်ၵူၼ်းလူင်ဢၼ်မေႃလဵပ်ႈႁဵၼ်းလႄႈ ၶႃႈႁဝ်းပဵၼ်ၵူၼ်းဝၢၼ်ႈၼွၵ်ႈၸွၵ်းထိူၼ်ႇ ၽိူဝ်ႇလႆႈၽၢတ်ႇဝၢၼ်ႈယၢၼ်မိူင်းမႃး သမ်ႉပဵၼ်လုၵ်ႈလဵင်ႉလုၵ်ႈလွၼ်ႉပိူၼ်ႈၵူၺ်းၼႆ သူၸဝ်ႈၶိုၼ်းဝူၼ်ႉဝႃႈ ၵဝ်ၶႃႈၼႆႉ ပဵၼ်ၵူၼ်းၸၼ်ႉတႅမ်ႇ ၵဝ်ၶႃႈဢမ်ႇထဵင်ၶႃႈ။ ၵူၺ်းၵႃႈ ဢၼ်သူၸဝ်ႈၼၼ်ႉ ၶႃႈလူး ပဵၼ်ၵူၼ်းၸၼ်ႉသုင်ယဝ်ႉ လုၵ်ႉတီႈလႂ်လႄႈ ၸၼ်ႉသူၸဝ်ႈၼၼ်ႉသုင်မႃးၶႃႈလႃႇ။ ပေႃးဝႃႈၼႆၸိုင် သူၸဝ်ႈသမ်ႉတေတွပ်ႇၵဝ်ၶႃႈၸၢႆးဝၼ်း ၵူၼ်းၸၼ်ႉတႅမ်ႇၼႆႉဝႃႈႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇတီႈဢၼ်ၵဝ်ၶႃႈလႆႈမႃးၸိူဝ်းၼႆႉ မၼ်းပဵၼ်ၶၢဝ်ႇဢၼ်တႅတ်ႈတေႃးလႄႈ မၢၼ်ႇမႅၼ်ႈလၢႆလၢႆ။ သူၸဝ်ႈၽိတ်းၸႂ်ၵဝ်ၶႃႈၵေႃႈ ဢမ်ႇဝႃႈသင်။ ၵူၺ်းၵႃႈ မၢင်ၵေႃႉထၢမ်မႃး ၶႂ်ႈႁူႉတီႈယူႇၵူၼ်းသူင်ႇၶၢဝ်ႇ ၶႂ်ႈႁူႉဝႃႈယူႇမိူင်းၼွၵ်ႈႁႃႉ ယူႇမိူင်းထႆးၼႆ ၵဝ်ၶႃႈလၢတ်ႈဢမ်ႇလႆႈၶႃႈၼႃႇ၊ ၵဝ်ၶႃႈလၢတ်ႈဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၵဝ်ၶႃႈလၢတ်ႈၵႂႃႇဝႃႈ ၵေႃႉၼႆႉသူင်ႇ ၵေႃႉၼႆႉသူင်ႇ ယူႇတီႈၼႆႈသူင်ႇ တီႈၼႆႈသူင်ႇၼႆ ၵဝ်ၶႃႈပဵၼ်ၵေႃႉဢဝ်ၶဝ်တၢႆၼႆ သူၸဝ်ႈဝူၼ်ႉဝႃႈ ၸႂ်ၵဝ်ၶႃႈတေသိူဝ်းယူႇၼႆ။ ၵူၼ်းဢၼ်ႁဵတ်းလီ ႁူႉလီႁၼ်လီၼၼ်ႉ ၵဝ်ၶႃႈတေပဵၼ်ၵေႃႉဢဝ်ၶဝ်တၢႆပႅတ်ႈၼႄႇ။ သူၸဝ်ႈဝူၼ်ႉတူၺ်းၶႃႈ။ ၵူၼ်းဢၼ်ၼင်ႈႁေလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈၵူၼ်းၵတ်ႉၶႅၼ်ႇၶႃႈၼႃႇ။ ၵဝ်ၶႃႈလၢတ်ႈတႃႇသေႇဝႃႈ ၵဝ်ၶႃႈဢမ်ႇလႆႈၵတ်ႉၶႅၼ်ႇ၊ ၵဝ်ၶႃႈဢမ်ႇလႆႈၵတ်ႉၶႅၼ်ႇၶႃႈ။ ၵဝ်ၶႃႈဢမ်ႇလႆႈၵျႃႉ၊ ယဝ်ႉၵေႃႈ ၵဝ်ၶႃႈဢမ်ႇလႆႈႁၢႆႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်မေႃလၢတ်ႈၶၢဝ်ႇ ဢၼ်ၶၢဝ်ႇငၢဝ်းသူင်ႇမႃးၼႆႉ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် သူင်ႇမႃးလၢႆလၢႆၶႃႈ။ ၵမ်ႈပႃႈၼမ် ဢၼ်ဢမ်ႇၸႂ်ႈၵူၼ်းၼွၵ်ႈမိူင်းသူင်ႇမႃးၶႃႈ၊ ပဵၼ်ၵူၼ်းၼႂ်းမိူင်းတႆးႁဝ်းၶႃႈ ၵမ်းသိုဝ်ႈဢေႃႈ။ ပေႃးသူၸဝ်ႈၶႂ်ႈႁူႉ ယဝ်ႉၵေႃႈ လွင်ႈၵဵပ်းၶွၼ်ႇ ယွၼ်းၵိၼ်ၶဝ်ႈ ယွၼ်းၵိၼ်ငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၼိုင်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢဝ်ၽၼ်းၶဝ်ႈဝၢၼ်ႇ ဝၢၼ်ႇၼိူဝ်လိၼ် 1 ပီလႆႈဢွၵ်ႇမႃးၼိုင်ႈပွၵ်ႈၶႃႈၼႃႇ။ ၵဝ်ၶႃႈတေလၢတ်ႈၼႄႁေ ၶေႃႈထီႉသွင် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈငိုၼ်း တေလႆႈၵႃႈၶၼ် ဢၼ်ၼၼ်ႉဢၼ်ၼႆႉမႃးၼႆႉ တေလႆႈမႃး 1 ပီၼိုင်ႈပွၵ်ႈ။ သၢမ် ပေႃးႁဵတ်းၵၢၼ်ၵႃႉၶၢႆ ပေႃးၼႆၸိုင် တမ်ႉတိုၵ်ႉတေလူင်းတိုၼ်းလၢင်းၵူၺ်း ၶွၼ်ႇၼၼ်ႉ ပေႃးမႃးဢွၼ်တၢင်းယဝ်ႉ သူၸဝ်ႈသမ်ႉတေဢဝ်ၼမ်ႉမျၢတ်ႈၼမ်ႉတွၼ်း လႄႈ ၽွၼ်းဢၼ်တေလႆႈၵိၼ် ႁႃလဵင်ႉၼႃႈႁိူၼ်းၼၼ်ႉ ယူႇတီႈလႂ်။ ဢၼ်ၼႆႉ ၶႃႈၶႂ်ႈတုၵ်းယွၼ်းထိုင်တပ်ႉသိုၵ်းႁဝ်းၶႃႈ ဢၼ်ယူႇၼႂ်းၵႄႈၵၢင် ပေႃႈမႄႈပီႈၼွင်ႉၵူၼ်းမိူင်းႁေ ပႂ်ႉယွၼ်းၵိၼ်ၵူၼ်းမိူင်းယူႇၼၼ်ႉ ၶႃႈႁဝ်းပေႉမႃးယိၼ်းလီပိူဝ်ႇၸၼ် ၼႃႈသိုၵ်းဢၼ်တီႈပဵၼ်သိုၵ်းၶီႈၶၢၼ်ႉ သိုၵ်းၸူၼ် သိုၵ်းပႅတ်ႇလၢႆ ပေႃးၼႆ သူၸဝ်ႈသမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇတႆးၵေႃႉ ဢၼ်ၵဝ်ၶႃႈလႆႈလၢတ်ႈတေႃႇဝႆႉ တီႈမိူင်းတႆးပွတ်းႁွင်ႇ တႄႇၸႃႉဢဝ်မိူဝ်ႈၼႂ်းဝၼ်းထီႉ 17 18 19 20 တေႃႇထိုင်ၼႂ်းဝၼ်းထီႉ 25 ၼႆႉ တႄႇမိူဝ်ႈၶဝ်ဢွၵ်ႇၶၢဝ်းတၢင်းၵႂႃႇၼၼ်ႉ ၶႃႈႁဝ်းတိတ်းတေႃႇၶဝ်ဢမ်ႇလႆႈ။ ၵွပ်ႈသင်ၶႃႈလႃႇ ၶဝ်ၵႂႃႇတၢင်းလႂ် ၵႂႃႇဢဝ်ႁူမ်ႇလူမ်ႈပၼ်ၽႂ် ယဝ်ႉၵေႃႈ ၵႂႃႇတူၵ်းၼႃႈတီႈလႂ်။ ဢၼ်ၼႆႉၶႃႈ ဢၼ်ၼႆႉ ဢမ်ႇၸႂ်ႈသိုၵ်းလွၼ်ႉ ဢမ်ႇၸႂ်ႈသိုၵ်းထႃႇဝရႃႉ ၼႂ်းၸုမ်းၶူဝ်းၶဵဝ်ၶႃႈ၊ ပဵၼ်သိုၵ်းၵူၼ်းမိူင်းၶႃႈဢေႃႈ။ ဢသၢၵ်ႈၵေႃႈ ဢမ်ႇၸႂ်ႈလဵၵ်ႉဢေႃႈၶႃႈၼႃႈ၊ ဢသၢၵ်ႈၵေႃႈ ဢမ်ႇၸႂ်ႈလဵၵ်ႉဢေႃႈ။ ႁဵတ်းသင်လႄႈ မႃးႁွင်ႉၵႂႃႇယဝ်ႉ ဢမ်ႇပွင်ႇဢမ်ႇလႅင်းၸိူင်ႉၼႆ ႁၢႆၵႂႃႇၸိူင်ႉၼႆ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ် ၸွင်ႇတေလိူတ်ႈမႆႈၶႃႈ။ ဢၼ်ၼႆႉဢေႃႈ။ ၵမ်းၼႆႉ ႁဝ်းလႆႈမႃးယိၼ်းထႅင်ႈ မိူၼ်ၸိူင်ႉၼင်ႇ ပွတ်းၼမ်ႉတူႈ၊ ပွတ်းၼမ်ႉတူႈၼႆႉ ပဵၼ်ၸိူင်ႉႁိုဝ်ၶႃႈ၊ သမ်ႉမီးသိုၵ်းတႆးႁဝ်းၶႃႈယူႇ၊ ၵူၺ်းၵႃႈ သိုၵ်းၵူဝ်းၵၢင်ႉၵေႃႈ သမ်ႉငိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းယူႇၼၼ်ႉၼႃႇ။ ၶႃႈႁဝ်းဢမ်ႇပႆႇပွင်ႇၸႂ်တီႈၼႆႈဝႃႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်၊ ႁဝ်းၶႃႈတေဢဝ်လွၵ်းလၢႆးဢၼ်လႂ်၊ ႁဝ်းၶႃႈတေပိုင်ႈဢိင်သိုၵ်းၸုမ်းလႂ်၊ ႁဝ်းတေလႆႈပိုင်ႈဢိင်ၵူဝ်းၵၢင်ႉၼႄႇ၊ ႁဝ်းတေလႆႈပိုင်ႈဢိင်သိုၵ်းလွႆၼႄႇ၊ ႁဝ်းတေလႆႈပိုင်ႈဢိင်သိုၵ်းတႆး SSPP ၼႄႇ၊ ႁဝ်းတေလႆႈပိုင်ႈဢိင်သိုၵ်းဝႃႉၼႄႇ၊ ဢမ်ႇၼၼ် ႁဝ်းတေလႆႈပိုင်ႈဢိင်သိုၵ်းမၢၼ်ႈၼႄႇ။ ဢၼ်ၼႆႉ သိုၵ်းၸိူဝ်းၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ သမ်ႉတေပိုင်ႈဢိင်ၸုမ်းလႂ်လႆႈတႄႉတႄႉၶႃႈလႃႇ။ ၸုမ်းၼၼ်ႉမႃးၵေႃႈ မႃးၼႄးၸုမ်းၼႆႉ၊ ၸုမ်းၼႆႉၵႂႃႇၵေႃႈ မႃးၼႄးၸုမ်းၼၼ်ႉမႃးထႅင်ႈၵေႃႈ မႃးၼႄးၸုမ်းၼႆႉ။ မီးၼႂ်းႁႃႈၸုမ်းၼႆႉ ၵမ်းၼႆႉ မႃးၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူႈၸုမ်းၸုမ်းၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း မၼ်းဢမ်ႇၸႂ်ႈဝႃႈ ဢဝ်မဵတ်ႉၽၼ်းၶဝ်ႈဝႃႈၼၼ်ႉ ၵႂႃႇၼဵပ်းမိူဝ်ႈၼႆႉ မိူဝ်ႈၽုၵ်ႈမၼ်းဢွၵ်ႇႁူင်းမႃး မၼ်းဢမ်ႇၸႂ်ႈၶႃႈလူး။ ဢၼ်ၼႆႉ လီလႆႈဝူၼ်ႉၶႃႈဢေႃႈ။ ဢၼ်ပဵၼ်သိုၵ်းတႆးႁဝ်းၶႃႈၼၼ်ႉ ၶႅၼ်းလီလႆႈဝူၼ်ႉသေပိူၼ်ႈၶႃႈ။ ၼႂ်းမိူင်းတႆးႁဝ်းၶႃႈၼၼ်ႉ မီးသိုၵ်းလၢႆၸၢဝ်းၶိူဝ်းၵႂႃႇယဝ်ႉ။ ပေႃးပဵၼ်ၼႃႈတီႈႁဝ်းၶႃႈ ဢုပ်ႉပိူင်ႇၵုမ်းၵမ်ၼၼ်ႉ တေဢမ်ႇလႆႈပၼ်ၽႂ်မႃးယွၼ်း၊ တေဢမ်ႇလႆႈပၼ်ၽႂ်မႃးၵဵပ်း၊ တေဢမ်ႇပၼ်ၽႂ်မႃး ၶီႇၼဵၵ်းတဵၵ်းတဵင် ပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ။ ဢၼ်ၼႆႉ လီလႆႈၸဵၼ်းၸႃးၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈလၢတ်ႈဝႃႈ မိူင်းတႆးပွတ်းႁွင်ႇ ပဵၼ်ၼႃႈတီႈပုၼ်ႈၽွၼ်းႁဝ်း ဢဝ်ႁူမ်ႇလူမ်ႈဢေႃႈၼႆ ၼႂ်းဝၼ်းမိူဝ်ႈၼႆႉ သူၸဝ်ႈလိုမ်းမူတ်းယဝ်ႉၶႃႈၼႄႇ။ မိူဝ်ႈၵႃႈပူၼ်ႉမႃး ပေႃးလၢတ်ႈၵႂႃႇလၢတ်ႈမႃး ပေႃးၼႆၸိုင် ၸုမ်းသူၸဝ်ႈၼႆႉ မၼ်းမီးသင်လီသေဢိတ်း၊ ၵူၺ်းၵႃႈ သမ်ႉတေၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁေ တေၵေႃႇၾႆး ႁႂ်ႈတႆးႁဝ်းတႅၵ်ႇၵၼ်၊ တေႁဵတ်းႁႂ်ႈတႆးႁဝ်းၼႆႉ ၽိတ်းၵၼ်ယူႇ ႁဵတ်းၼႆ မၼ်းပွင်ႇသင်ၶႃႈၸဝ်ႈႁဝ်း။ ဢၼ်ၼႆႉၶႃႈဢေႃႈ။ ၸွမ်းၼင်ႇပိူင်ပဵၼ် ဢၼ်တီႈႁဝ်းၶႃႈႁူႉၼၼ်ႉ ၵူၺ်းၵႃႈ သူၸဝ်ႈတေဢမ်ႇႁူႉၶႃႈ။ ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးႁဝ်းၶႃႈၼႆႉ ၶႄႇမႄႇမႃးဢဝ်တိတ်းၶႃႈ။ ၶႄႇၼႆႉ ၵူၼ်းၶဝ်ၼမ် ပၢႆးႁႃၵိၼ်ၼႂ်းမိူင်းၶဝ်ၼၼ်ႉ မၼ်းၵွတ်းၽၢၼ်ၵႂႃႇတိၵ်းတိၵ်းလႄႈ ၶဝ်ၶႂ်ႈမႃးမႄႇ။ မိူၼ်ၸိူင်ႉၼင်ႇ ၵႂႃႇမိူင်းလႂ်ၵေႃႈယဝ်ႉ ၶႄႇၼႆႉ မၼ်းၵႂႃႇပဵၼ်ၽုင်ပဵၼ်ၽုင်ၶႃႈ။ ၸွင်ႇသူၸဝ်ႈႁူႉၼႄႇ ၵႂႃႇပဵၼ်ၽုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႃႈႁဝ်းယူႇတၢင်းမိူင်းထႆးၼႆႉ ပိူၼ်ႈဢွၼ်ၵၼ်ယွပ်းၶႄႇၵျႃးၽႅၼ်ႉ ပိူၼ်ႈႁွင်ႉၸိၼ်းထဝ်ႈၼႆႉ။ ၸိၼ်းထဝ်ႈၵေႃႈ မၼ်းမိူၼ်ၸိူင်ႉၼင်ႇ ၶႄႇမေႃလႅၼ်ၼၼ်ႉၶႃႈ။ ၶဝ်ၸိူဝ်းၼႆႉ ဢဝ်လွၵ်းလၢႆးၵႃႉၶၢႆ ဢဝ်ငိုၼ်းၼၼ်ႉ လွၵ်ႇလႅၼ်ၸုမ်းသိုၵ်း ဢၼ်ယူႇၼႂ်းၼႃႈတီႈၼၼ်ႉႁေ တႃႇတေလႆႈပၵ်းသဝ်း တႃႇတေလႆႈယူႇထႅင်ႈဢိတ်းမႃးၼႆႉၶႃႈၼႃႇ။ ၶႃႈႁဝ်းတေလၢတ်ႈၼႄ ဢၼ်ၸုမ်းၵျႃးၽႅၼ်ႉ ဢၼ်ယူႇၼႂ်းမိူင်းတႆးၼႆႉၶႃႈၼႃႇ။ ၸုမ်းသိုၵ်းတႆးႁဝ်းၶႃႈ ဢၼ်ဢဝ်ႁူမ်ႇလူမ်ႈယူႇၼၼ်ႉ တေလႆႈပဵၼ်ၵူၼ်းပႂ်ႉယၢမ်းၶဝ်ဝႆႉၶႃႈ။ ၶဝ်ၼႆႉတေပဵၼ်ၸုမ်းသိုၵ်းၵႂႃႇ မိူၼ်ၸိူင်ႉၼင်ႇ ပၢၼ်ၶုၼ်သႃႇပႆႇႁိူင်းၼၼ်ႉၶႃႈ။ ၸုမ်းၶႄႇဢၼ်တီႈလူင်းမႃးႁေ ဢမ်ႇလႆႈမိူဝ်းၶိုၼ်းၼႆႉ သိုၵ်းၵူဝ်းၵၢင်ႉၼႆႉၵေႃႈ ပဵၼ်ၶႄႇၶဝ် ၸွင်ႇႁူႉတီႈပွင်ႇၶႃႈၼႄႇ။ ဢၼ်တီႈဢမ်ႇလႆႈမိူဝ်းၶိုၼ်းမိူင်းၶႄႇၼႆႉ ၶဝ်မႃးတင်ႈႁူၵ်းႁၢၵ်ႈထၢင်ႇထၢၼ် ၼႂ်းမိူင်းတႆးႁဝ်းၶႃႈသေ လၢႆဝႃႈ လူင်ပွင်ၸိုင်ႈၶႄႇ ဢမ်ႇပၼ်ႁႂ်ႈၶဝ်မီးႁႅင်း ၵူၺ်းၵႃႈ လဵင်ႉၶဝ်ႈၶဝ်ဝႆႉ ႁဵတ်းၶႃႈၸႂ်ႉ ႁိမ်းတိၼ်ႁိမ်းမိုဝ်း ၸိူင်ႉၼၼ် တွင်းသူၸဝ်ႈႁူႉ တွင်းသူၸဝ်ႈပွင်ႇၸႂ်ၶႃႈၼႄႇ။ ပၢႆးမၢၵ်ႈမီး ၼႂ်းမိူင်းတႆးပွတ်းႁွင်ႇၼႆႉ ၶႄႇမႃးဢဝ်မူတ်းယဝ်ႉၶႃႈၼႃႇ။ တဵမ်ႁူင်းၾႆးၾႃႉ တဵမ်ဢၼ်ၼၼ်ႉဢၼ်ၼႆႉ တိူၵ်ႈႁႆႈလွၵ်းၼႃး ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ ၼမ်ႉထူမ်ႈ ထူမ်ႈၵွႆၵႂႃႇယဝ်ႉ ၽႂ်ဢမ်ႇသႂ်ႇဢမ်ႇတႅၼ်း။ ၶမ်းၼႂ်းႁွင်ႈၼမ်ႉ ၶဝ်မႃးၶုတ်းၸူင်ဢဝ် ၼႂ်းတူင်ႈႁႆႈတူင်ႈၼႃး ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ဢၼ်ၼႆႉ သိုၵ်းတႆးႁဝ်းၶႃႈႁၼ်ဢေႃႈ။ ၵူၺ်းၵႃႈ ဢမ်ႇႁတ်းၶတ်းထၢင် ဢမ်ႇႁတ်းဢဝ်ႁူမ်ႇလူမ်ႈ ဢမ်ႇမိူၼ်ၼင်ႇၼႃႈတီႈ မိူဝ်ႈပၢၼ်သိုၵ်းတႆးႁဝ်းၶႃႈ သွင်ၸုမ်းယူႇႁူမ်ႈၵၼ်ဢမ်ႇလႆႈ။ ၼႃႈတီႈဢမ်ႇသွၼ်ႉ ၼႃႈတီႈဢမ်ႇထပ်းၵၼ် တီႈႁႃၵိၼ်ဢမ်ႇလႆႈၵႂႃႇဢဝ်ၼႂ်းၼႃႈတီႈပိူၼ်ႈ ဢမ်ႇမိူၼ်သိုၵ်းတႆးႁဝ်းၶႃႈ ဢမ်ႇဢီးလူပေႃႈမႄႈပီႈၼွင်ႉၵူၼ်းမိူင်း မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ သွင်ၸုမ်းယူႇမိူဝ်ႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၽႂ်မႃးၵေႃႈ မႃးတွၵ်ႇႁူဝ်ႁဝ်းလဵၼ်ႈ၊ ၽႂ်မႃးၵေႃႈ မႃးတိၼ်ပိတ်ႉႁူဝ်ႁဝ်းလဵၼ်ႈ၊ ၽႂ်မႃးၵေႃႈ မႃးဢဝ်ၵွင်ႈတွၵ်ႇႁူဝ်ႁဝ်းလဵၼ်ႈ။ ဢၼ်ၼႆႉ ပဵၼ်သိုၵ်းတႆးၸုမ်းလႂ်လၢတ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ပေႃးပဵၼ်တႆးတေႃႇတႆးႁဵတ်းသင် ပိူၼ်ႈၸွႆႈ ပိူၼ်ႈၽွမ်ႉတႃႇတေၸွႆႈ မုၼ်လင်ႁႂ်ႈႁဝ်းမၢင်ႇၵၼ်ၵွႆၽီမၼ်းၶႃႈလႃႇ။ ၵွပ်ႈပိူဝ်ႈၼမ်ႉလႅတ်းႁဝ်းၶႃႈၼၼ်ႉ မၼ်းဢမ်ႇပဵင်းၼမ်ႉလၢင်ႉသူၼ်တိၼ်ပိူၼ်ႈၶႃႈၸဝ်ႈၶဝ်။ ပေႃးတေလၢတ်ႈတႄႉတႄႉၵေႃႈ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ မၼ်းတေပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈတုၵ်ႉၶၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈပဵၼ်ၵူၼ်းဢၼ်တီႈ ႁပ်ႉသူင်ႇၶၢဝ်ႇ ႁပ်ႉလၢတ်ႈၶၢဝ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူၺ်း။ ဢမ်ႇၸႂ်ႈဝႃႈ တႃၵဝ်ၶႃႈၵႂႃႇႁၼ်ၵူႈၸွၵ်းၵူႈၸဵင်ႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ၵူၼ်းမိူင်းႁဝ်းၶႃႈ ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၽႂ်ယဝ်ႉ။ ၼိုင်ႈ ၵူၼ်းသိုၵ်းၵေႃႈ တၢင်ႇၶိုၼ်ႈတၢင်းၼိူဝ်၊ ပေႃးပဵၼ်ၸဝ်ႈၸႄႈဝဵင်း ယူႇဝႆႉယဵၼ်ယဵၼ်။ ပေႃးဝႃႈပႆဢွၵ်ႇၶၢဝ်ႇဢွၵ်ႇငၢဝ်းပၼ် ပေႃးၼႆၸိုင် ႁႂ်ႈပေႃးလႆႈႁပ်ႉႁူႉလွင်ႈတၢင်းပိူင်ပဵၼ်ၸိူင်ႉၼႆၸိူင်ႉၼႆယဝ်ႉၼႆ မၼ်းတေဢမ်ႇယဵၼ်ၼႆ။ ဢၼ်ၼႆႉ လႆႈႁၼ်တႂ်ႈတႃၶဝ်ၼႃႇ။ ဢၼ်မိူၼ်ၸိူင်ႉၼင်ႇ တီႈၸႄႈဝဵင်းၵျွၵ်ႉမႄးၼႆႉၶႃႈၼႃႇ၊ မိူၼ်ၸိူင်ႉၼင်ႇ တီႈၸႄႈဝဵင်းၵျွၵ်ႉမႄးၼၼ်ႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇဢၼ်ၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ တေၶဝ်ႈတူၺ်းလႆႈဢမ်ႇလႆႈတႄႉ ဢမ်ႇႁူႉ ယွၼ်းၼွမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းပဵၼ်ၶၢဝ်ႇၵေႃႈပဵၼ်လႆႈၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ်ထွမ်ႇႁေ ပႂ်ႉထတ်းသၢင်လႄႈ ၸွင်ႇမၼ်းပဵၼ်ၸိူင်ႉၼင်ႇဢၼ်ပီႈႁဝ်းၶဝ် ၼွင်ႉႁဝ်းၶဝ် တႅမ်ႈတၢင်ႇဝႆႉၼႆ ၵမ်းလိုၼ်းၶႃႈႁဝ်း ၸင်ႇၵွႆႈလၢတ်ႈပၼ် ၸိုဝ်ႈၽူႈတႅမ်ႈတၢင်ႇၶႃႈၼႃႇ။ ၽွင်းမိူဝ်ႈဝၢၼ်ႈမိူင်းယုင်ႈဢူၼ်ၼႆႉ ၶႄႇဢဝ်တိုဝ်ႉတၢင်းသေ မႃးၶုတ်းႁႄႈၶမ်း ၸိုၼ်းတွင်းၼႂ်းမိူင်းတႆးႁဝ်း ပဵၼ်လၢႆတီႈ မႃးၵိၼ် မႃးၶီႈသေ ဢဝ်ၶူဝ်းၶွင်ဢၼ်လီ ဢၼ်ၶိုၵ်ႉဢွၵ်ႇမိူဝ်းၼႆႉၵေႃႈ ပဵၼ်လွင်ႈဢၼ်လီၸႂ်လမ် ၸဵပ်းၸႂ်ယဝ်ႉ။ မႃးယႃႉလူႉထိူၼ်ႇလွႆမိူင်းႁဝ်း ႁႆႈၼႃးလူႉၵွႆၼမ်လၢႆတီႈ။ ယွၼ်ႉၵၢၼ်ၶုတ်းႁႄႈၶမ်းၼႆႉ မီးၼမ်ႉၵွင်ႉၵေႃႈႁူႉၵၼ်မူတ်း။ ၵဝ်ၶႃႈဢၢမ်းၼမ်ႉၸႂ်ၽူႈၵုမ်းၵမ်ၼႃႈတီႈ ၼႃႈတီႈလႂ် ၼင်ႇၼႃႈတီႈၼၼ်ႉၼႃႇၼႃႇ။ ယွင်ႈဢႃႇၼႃႇ ယွင်ႈငိုၼ်းၶမ်း ယွင်ႈၵႃႉ ယွင်ႈၶၢႆ မီးၸၼ်ႉမီးၵွင်ႈၵေႃႈ လုၵ်ႉတီႈဝႃႈ တႃႇၵႅတ်ႇၶႄ ပေႃႈမႄႈၵူၼ်းမိူင်း ဝၢၼ်ႈမိူင်းၼႆသေ ထိုင်တီႈလူဝ်ႇႁႄႉလူဝ်ႇၵင်ႈ ၼမ်ႉလိၼ်ႁိၼ်ၽႃ တီႈၵိၼ်တီႈယူႇ ႁဵတ်းႁႃၵိၼ်ၵူၼ်းမိူင်းႁဝ်း မိူင်းႁဝ်းတေႃႈလဵဝ်ၼႆႉ ယဵၼ်သီႇသီႇ ဢမ်ႇပႆႇဝႃႈ တႃႇဢဝ်ဝၢၼ်ႈဢဝ်မိူင်းၶိုၼ်း ႁႂ်ႈၽွမ်ႉၵၼ်မူတ်းသဵင်ႈ ၼႆၵွၼ်ႇလႃႈၼႆ ၼႆၵွၼ်ႇလႃႈၼႆ။ ၼႃႈတီႈဢၼ်သူၸဝ်ႈၵုမ်းၵမ် ၵူၺ်းၵေႃႈ ဢမ်ႇၵႅတ်ႇၶႄပၼ်လႆႈ ယင်းတိုၵ်ႉပၼ်ႁႂ်ႈပိူၼ်ႈမႃးယႃႉမႄႈၼမ်ႉႁႆႈၼႃးၵူၼ်းမိူင်းယူႇ လႄႈ မၢင်တီႈယင်းပၢႆပဵၼ်တူဝ်ၶဝ်ၵေႃႈယႃႉၵွၼ်ႇၼႄ။ ၶဝ်ဢမ်ႇသူၼ်ၸႂ် ၶဝ်ဢမ်ႇလႆႈသႂ်ႇၸႂ်ဝႃႈ တီႈႁဵတ်းႁႃၵိၼ် တႃႇႁႃလဵင်ႉတွင်ႉၵူၼ်းမိူင်း တေလူႉၵွႆၼႆၼၼ်ႉ ၶဝ်ဢမ်ႇဝူၼ်ႉ။ ပေႃးၵူၼ်းႁိူၼ်းလင်ႁဵတ်းၽိတ်း တေမီးလွင်ႈတုမ်ႉတိူဝ်ႉႁိူၼ်းလင်လဵဝ်ၵူၺ်း။ ပေႃးႁူဝ်ၼႃႈဝၢၼ်ႈႁဵတ်းၽိတ်း တေတုမ်ႉတိူဝ်ႉတင်းဝၢၼ်ႈ။ ပေႃးၸဝ်ႈၼႃႈတီႈၽူႈဢုပ်ႉပိူင်ႇႁဵတ်းၽိတ်းၵႂႃႇၸိုင် ၵူၼ်းဝၢၼ်ႈၵူၼ်းမိူင်းတေၸၢင်ႈယၢႆႈ ဝၢၼ်ႈၸၢင်ႈႁၢမ်းၼႆႉ ၼႆၸွင်ႇသူၸဝ်ႈႁူႉထိုင်ယူႇႁႃႉ။ သူႁူႉယူႇသေ ႁဵတ်းၸိူင်ႉၼင်ႇၵူၼ်းႁူၼူၵ်ႇတႃမွတ်ႇၵေႃႈပဵၼ်လႆႈ။ ၵူၼ်းမိူင်းယၢႆႈႁၢမ်းၸိူင်ႉႁိုဝ် မၢင်ၵေႃႉတေဝႃႈၼႆယဝ်ႉ။ ပေႃးမီးၵၢၼ်ၶုတ်းၶမ်းၽွႆးၶွင်ၼႂ်းလိၼ်ၸိုင် မႄႈၼမ်ႉတေၸၢင်ႈမီးၽေးၵွင်ႉ ဢမ်ႇၼၼ် ဢမ်ႇၸၢင်ႈၸႂ်ႉ ယွၼ်ႉၶုၼ်ႇဢူၼ်။ ၵူၼ်းမိူင်းၼႆႉ ပေႃးဢမ်ႇမီးၼမ်ႉၸႂ်ႉၵိၼ် ႁဵတ်းၼႃး သူၼ်ႁႆႈၸိုင် တေမီးလွင်ႈတၢင်းယၢပ်ႇၽိုတ်ႇ လွင်ႈႁႃၵိၼ်လဵင်ႉတွင်ႉ ၵၢၼ်ၽုၵ်ႇသွမ်ႈၼၼ်ႉယဝ်ႉ။ ၶေႃႈဢၼ်ဝႃႈ ၵူၼ်းမိူင်းတေၸၢင်ႈယၢႆႈၵၼ်ႁၢမ်းႁိုဝ်ၼႆၼၼ်ႉ ယွၼ်ႉမီးၽွၼ်းတုမ်ႉတိူဝ်ႉႁၢဝ်ႈႁႅင်းၼင်ႇၼႆယဝ်ႉ။ တႃႇၵူၼ်းမိူင်း ၸိူဝ်းႁဵတ်းၵိၼ်သူၼ်ႁႆႈၼႃးတႄႉတႄႉၼၼ်ႉ ယၢပ်ႇယဝ်ႉ။ ၼပ်ႉယမ်ၶႃႈႁဝ်း ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉသမ်ႉပဵၼ်လိၵ်ႈဢင်းၵိတ်ႉ။ လႄႈ ၶႃႈႁဝ်းဢမ်ႇႁူႉတီႈပွင်ႇမၼ်းၼႆၶႃႈၼေႃႈ။ ၶႃႈႁဝ်းယွမ်းႁပ်ႉဝႃႈ ၶႃႈႁဝ်းၸၢႆးဝၼ်း ဢမ်ႇလႆႈၶိုၼ်ႈႁဵၼ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ယွၼ်းၼွမ်း ပၢႆၵမ်ႇဢၼ်ၼႆႉ ပဵၼ်ဢၼ်ပၢႆၵမ်ႇဢၼ်ၶႅမ်ႉလႅပ်ႈတႄႉတႄႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ၸွင်ႇလီၸဵပ်းၸႂ်ၶႃႈ။ ၸွင်ႇလီၸဵပ်းၸႂ် လႄႈ ပၢႆးဝူၼ်ႉၽူႈဢွၼ်ႁူဝ် ၽူႈၼမ်းသိုၵ်းတႆးႁဝ်းၶႃႈ ၵူႈၸုမ်းၸုမ်း ၸွင်ႇတေဝူၼ်ႉလႆႈသေ ႁဵတ်းပၼ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇလႆႈႁိုဝ်ၼႆၼၼ်ႉ ယွၼ်ႉဝႃႈ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်တႅၼ်းတၢင်းၼူၼ်ႉ မႂ်းႁႆႇတၢင်းၼႆႉ၊ ပေႃးၵဝ်ဢမၢင်ႇဢမ်ႇပေႉမႂ်း မႂ်းၵေႃႈတေလႆႈၵႂႃႇၸၼ်ဢဝ်ၸုမ်းပိူၼ်ႈမႃးပေႉၵိၼ်တႆးထႅင်ႈၼႆၼၼ်ႉ ႁဝ်းမီးတွၼ်ႈသွၼ်မႃးယဝ်ႉ။ ၵူၺ်းၵႃႈ ပၢႆးဝူၼ်ႉၽူႈဢွၼ်ႁူဝ် ၸုမ်းၼိုင်ႈလႄႈၸုမ်းၼိုင်ႈ တေဢမ်ႇမိူၼ်ၵၼ်။ ဢၼ်ၵဝ်ၶႃႈၸၢႆးဝၼ်း ယၢမ်ႈလၢတ်ႈၵႂႃႇဝႃႈ ၸုမ်းပေႇၸူးၸိတ်ႉ မိူင်းပဵင်းၼႆႉ လီလႆႈၽဵဝ်ႈပႅတ်ႈယဝ်ႉ ဢၼ်ဝႃႈၼၼ်ႉ ၸုမ်းပေႇၸူးၸိတ်ႉမၢင်ၸုမ်း သမ်ႉပၢႆၼႄဝႃႈ ၵဝ်ၶႃႈၸၢႆးဝၼ်းၼၼ်ႉ ဢမ်ႇၵျိူၵ်ႈဢမ်ႇၼႃႇလူဝ်ႇ ၸုမ်းပေႇၸူးၸိတ်ႉၼႆၼၼ်ႉၵေႃႈ မီးတင်းၼမ်။ ဢၼ်ၼႆႉ သူၸဝ်ႈပွင်ႇဝႃႈ ၸုမ်းပေႇၸူးၸိတ်ႉ မိူင်းပဵင်းၼႆႉ ၸုမ်းလုၵ်ႈၼွင်ႉမၼ်းပဵၼ်လႃးႁူႇ၊ ၽူႈဢွၼ်ႁူဝ်မၼ်း ပဵၼ်မၢၼ်ႈၵမ်းသိုဝ်ႈၶႃႈဢေႃႈ။ ပေႃးသူၸဝ်ႈဢမ်ႇႁူႉၼႆ ထၢမ်ၵဝ်ၶႃႈၸၢႆးဝၼ်းလီလီၵွၼ်ႇၶႃႈၼႃႈ။ ယဝ်ႉၵေႃႈ ဢၼ်သူၸဝ်ႈလၢတ်ႈဝႃႈ ၵူၼ်းတၢင်းႁိူၼ်းတၢင်းယေးၼၼ်ႉ တေလႆႈလိူတ်ႇမႆႈၸိူင်ႉၼၼ်ၸိူင်ႉၼႆ ဢဝ်သူၸဝ်ႈဝႃႈ ၵဝ်ၶႃႈတိုၼ်းဢမ်ႇယွမ်းႁပ်ႉ လွင်ႈတၢင်းဢၼ်ၶီႇၼဵၵ်းတဵၵ်းတဵင် လွင်ႈလူလၢႆၵူၼ်းတၢင်းႁိူၼ်းတၢင်းယေး လွင်ႈလူလၢႆပီႈၼွင်ႉၸိူဝ်ႉၶိူဝ်းၼၼ်ႉ ၵဝ်ၶႃႈဢမ်ႇထွမ်ႇၵႂၢမ်းၶဝ်လႄႈ ၵဝ်ၶႃႈၵေႃႈလၢတ်ႈဝႃႈ ဢမ်ႇၸႂ်ႈပီႈၸႂ်ႈၼွင်ႉၼႆၼၼ်ႉ ဢဝ်သူၸဝ်ႈဝႃႈ သင်ဝႃႈၶႂ်ႈလူင်းမိုဝ်းၸၢမ်းႁဵတ်းတူၺ်းၼႆ ၵဝ်ၶႃႈၵေႃႈတေၸၢမ်းႁဵတ်းမိူၼ်ၸိူင်ႉၼင်ႇသူၸဝ်ႈ ဢၼ်ၵဝ်ၶႃႈလႆႈၵူဝ်မႃး တႄႇမိူဝ်ႈၵဝ်ၶႃႈလဵၵ်ႉတေႃႇယႂ်ႇမႃးၼႆႉ တႄႇမိူဝ်ႈၵဝ်ၶႃႈလဵၵ်ႉတေႃႇယႂ်ႇမႃးၼႆႉ ၵဝ်ၶႃႈလႆႈၵူဝ်မႃးတႃႇသေႇ။ ၵမ်းၸုမ်း မိူဝ်ႈပၢၼ်ပုၼ်ႉၵေႃႈ လႆႈၵူဝ်ၸုမ်းသိုၵ်းဝႃႉဝႃႈ၊ ပၢၼ်တေႃႇမႃးၵေႃႈ လႆႈၵူဝ်ၸုမ်းသိုၵ်းမၢၼ်ႈ၊ ထႅင်ႈပၢၼ်ၼႆႉမႃး သမ်ႉတေလႆႈမႃးၵူဝ်တႆးၼင်ႇၵၼ်ၼၼ်ႉ ႁဝ်းၶႃႈဝူၼ်ႉထိုင်ႁၼ်ၸိူင်ႉႁိုဝ်။ ယဝ်ႉၵေႃႈ ၸုမ်းတႆးႁဝ်းၶႃႈ သမ်ႉၶိုၼ်းဝႃႈ တေၽဵဝ်ႈမူၺ်ႉပႅတ်ႈ ၸိူဝ်ႉၶိူဝ်းပီႈၼွင်ႉၵၼ်ၼၼ်ႉ ဝူၼ်ႉဝႃႈ ၶဝ်ၸိူဝ်းၼၼ်ႉ တိုၵ်ႉပဵၼ်ၽူႈဢွၼ်ႁူဝ်လီ တွၼ်ႈတႃႇတႆးႁဝ်းၶႃႈယူႇႁႃႉ ၼႆၼၼ်ႉ ပီႈၼွင်ႉႁဝ်းၶဝ် ၶိုၼ်းဝူၼ်ႉတူၺ်းပၼ်ၸွမ်းၽွင်ႈၶႃႈ။ ယွၼ်ႉဝႃႈ ၶဝ်ၸိူဝ်းၼႆႉ ဢမ်ႇႁၼ်လီၵမ်ႉထႅမ်ၼိူဝ်ၸိူဝ်ႉၶိူဝ်းတႆးႁဝ်းလႄႈ ဢၼ်ၶဝ်တေႁဵတ်းမိူၵ်ႈႁၢႆႉတေႃႇလႆႈၼၼ်ႉၵေႃႈ မီးတႆးႁဝ်းၶႃႈၵူၺ်း။ ႁဝ်းၶႃႈဢၼ်ပဵၼ်တႆးၼၼ်ႉသမ်ႉ တူၺ်းႁၼ်ၶဝ်ဝႃႈ ပဵၼ်ၵူၼ်းလီ ပဵၼ်ၵူၼ်းမီးၸႂ်မႅတ်ႉတႃႇ ပဵၼ်ၵူၼ်းဢၼ်ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း တေႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းလႆႈလီလႄႈ ႁဝ်းၶႃႈႁၼ်ၶဝ်ပဵၼ်ၽူႈယႂ်ႇၵူၼ်းလူင်တႃႇတႆးႁဝ်းၶႃႈၵေႃႉၼိုင်ႈ။ တီႈတႄႉၵမ်းလိုၼ်းသုတ်းမႃး ပေႃးဢဝ်လွၵ်းလၢႆးမိူၵ်ႈႁုၵ်ႉႁၢႆႉၸိူဝ်းၼႆႉ မႃးၸႂ်ႉတေႃႇပေႃႈမႄႈပီႈၼွင်ႉၵူၼ်းမိူင်း မၼ်းၵေႃႈၵိၼ်ၸၢင်ႈၸုမ်းသိုၵ်းမၢၼ်ႈ ၵိၼ်ၸၢင်ႈၸုမ်းသိုၵ်းဝႃႉသေ ၶိုၼ်းၵူတ်ႇလၢင်ႉၽဵဝ်ႈမူၺ်ႉၸၢဝ်းၶိူဝ်းတႆး ႁႂ်ႈပေႃးလႆႈၸဵဝ်းမူၺ်ႉႁၢႆၵႂႃႇၼၼ်ႉၵူၺ်း။ ၵဝ်ၶႃႈထၢင်ႇႁၼ်ဝႃႈ မိူၼ်ၸိူင်ႉၼင်ႇ ပွတ်းမိူင်းသူႈ ၵေးသီး မိူင်းၼွင် ဝၢၼ်ႈၸိင်း ၸိူဝ်းၼႆႉ ႁဵတ်းသင်လႄႈ ၸုမ်းသိုၵ်းဝႃႉၶဝ် ပေႃးၸွတ်ႇတူဝ်ႈၵႂႃႇ ၵူႈတီႈၵူႈတၢင်း။ ဢၼ်မီး ၶႃႈႁဝ်းလႆႈႁၼ်ၶလိပ်ႉဢၼ်ၼိုင်ႈ လႆႈႁၼ်ဝႃႈ ပီႈၼွင်ႉဝႃႉ ပဵၼ်ၼမ်ႉၸႂ်တႆး ၵႂၢမ်းပိူၼ်ႈလၢတ်ႈလီ ႁဝ်းယႃႇၵိုင်ႉၵၢင်ႉယုမ်ႇ၊ ပိူၼ်ႈလၢတ်ႈၸႃႉ ႁဝ်းၶႃႈယႃႇၼႅတ်ႈၽိတ်းၸႂ် ဢၼ်ဝႃႈၼၼ်ႉ ပီႈၼွင်ႉတႆးၼႆႉ ၵျိူၵ်ႈၵႂၢမ်းလီၼႃႇ။ ပေႃးပိူၼ်ႈဢဝ်ၵႂၢမ်းလီသႂ်ႇႁူၶဝ်ဢိတ်းၼိုင်ႈ ပေႃးၼႆၸိုင် ပိူၼ်ႈတူပ်ႇၵူၼ်ႈၶဝ်ပေႃးလင်ၵေႃႈ ၶဝ်ဢမ်ႇတၵ်ႉသဵင်ၵွၼ်ႇၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵဝ်ၶႃႈတႄႉ ဢမ်ႇယုမ်ႇၶေႃႈၵႂၢမ်းဢေႃးၸႃႇ ၽူႈလႂ်ၽႂ်ၵႆႉယဝ်ႉ။ မိူၼ်ၸိူင်ႉၼင်ႇ ၸုမ်းသိုၵ်းတႆးႁဝ်းၶႃႈ ပွတ်းႁွင်ႇၼႆႉ ၶႅၼ်းလီၵူဝ်သေပိူၼ်ႈယဝ်ႉၶႃႈ။ ၶဝ်ႁဵတ်းသင်ႁဝ်းဢမ်ႇလႆႈ ၵူၺ်းၵႃႈၶဝ်တေၸႂ်ႉပိူၼ်ႈႁဵတ်းႁႂ်ႈႁဝ်းၶႃႈဢေႃႈ။ ၸွမ်းၼင်ႇလုၵ်ႈၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ၵမ်ႈၽွင်ႈဢမ်ႇလႆႈႁဵတ်းသိုၵ်းၶႃႈ ၵူၺ်းၵႃႈသမ်ႉၽၵ်းၵွင်ႈပွတ်းႁေလႄႇဝႃႈ ပဵၼ်လုၵ်ႈၵေႃႉၼၼ်ႉ ပဵၼ်လုၵ်ႈၸဝ်ႈၼႆႉၼႆသေ ႁႃၵျႃႉႁႃဢူတ်ႇ ပေႃးႁၼ်လုၵ်ႈယိင်းၼၢင်းသၢဝ်ပိူၼ်ႈႁၢင်ႈလီႁၢင်ႈလဝ်း ၵႂႃႇၵဝ်းဢမ်ႇလႆႈၵေႃႈ တေဢထမ်ႇမတဵၵ်းတဵင်ဢဝ်ၸႃႉၵႂႃႇ ၸိူဝ်းၼႆႉ မီးမႃးတင်းၼမ်တင်းလၢႆယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ ၵဝ်ၶႃႈဢမ်ႇၶႂ်ႈဢွၵ်ႇၸိုဝ်ႈသဵင်သေ ယွၼ်းပၼ်တၢင်းႁၼ်ထိုင်ပီႈၸၢႆးဝၼ်း သင်ဝႃႈလီမူၼ်ႉမႄးတွၼ်ႈလႂ်ၵေႃႈ မူၼ်ႉမႄးပၼ်ၽွင်ႈ ယွၼ်ႉဝႃႈ ၵူၼ်းလူင်ၼႂ်းပႃႇတီႇႁဝ်းၶႃႈၼႆႉ ယွၼ်ႉၼၼ်လႄႈ ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇလႆႈတႄႉတႄႉ။ ပေႃးဝႃႈပဵၼ်ၸဝ်ႈၸႄႈဝဵင်း ႁဝ်းၶႃႈတၢင်ႇၶိုၼ်ႈတၢင်းၼိူဝ် ၽိုၼ်လိၵ်ႈဢၼ်ႁဝ်းၶႃႈတၢင်ႇၶိုၼ်ႈၼၼ်ႉ တေယဵၼ်းပဵၼ်ထၢၼ်ႇၾႆးၵႂႃႇၵူၺ်း ဢမ်ႇထိုင်တီႈငဝ်ႈ။ သင်ဝႃႈထိုင်တီႈငဝ်ႈၼႆၸိုင် ႁဝ်းၶႃႈၶႂ်ႈႁူႉဝႃႈ လွင်ႈတၢင်းႁဵတ်းၸဝ်ႈၸႄႈဝဵင်းမၢႆၼၼ်ႉမၢႆၼႆႉ ၸွင်ႇတေၸႂ်ႉလႆႈ တွင်ႈတေမီးၶေႃႈၸီႉသင်ႇၽၢႆႇၼိူဝ်လူင်းမႃး ႁႂ်ႈတူၺ်းထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇၸၼ်ႉပႃႈတႂ်ႈႁဝ်းၶႃႈႁိုဝ်ၼႆၼၼ်ႉ ယွၼ်းဢႃးၵူဝ်း ၸၢႆးဝၼ်းလၢတ်ႈပၼ်ၽွင်ႈၶႃႈ။ မိူၼ်ၸိူင်ႉၼင်ႇဢၼ် ၶႃႈႁဝ်းလႆႈယိၼ်းၶၢဝ်ႇ ၸၢႆးဝၼ်း မိူဝ်ႈၼႂ်းဝၼ်းထီႉ 23 ၼၼ်ႉလၢတ်ႈဝႃႈ ၵူၼ်းလူင် တၢင်းၵျွၵ်ႉမႄး ဢထမ်ႇမတဵၵ်းတဵင်ဢၼ်ဝႃႈၼၼ်ႉ ၶႃႈႁဝ်းယိၼ်းၸူမ်းယိၼ်းသိူဝ်းတႄႉတႄႉ ဢဝ်ၵုင်ႇမုၼ်ၸၢႆးဝၼ်းဢမ်ႇသုတ်းဢမ်ႇၸဵင်ႇ။ ၵူၺ်းၵႃႈသင်ဝႃႈမီးၵေႃႉလႂ် ဢမ်ႇပေႃးၸႂ်ဝႃႈပဵၼ်ၵူၼ်းသိုၵ်းၼႆ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢဝ်ၶႅပ်းႁၢင်ႈလႄႈပုင်ႇမၼ်းသူင်ႇမႃးၼႄၵဝ်ၶႃႈသေ ၵဝ်ၶႃႈတေထတ်းသၢင်လႄႈ ယွၼ်းတူၺ်းၼႃႈ ၵေႃႉၶႂ်ႈၽိတ်းၶႂ်ႈလႃႇ ၶႂ်ႈပေႃႉၶႂ်ႈထုပ်ႉၸၢႆးဝၼ်းၼၼ်ႉ ဢိတ်းၼိုင်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းယိၼ်းသိူဝ်း တီႈလႆႈႁၼ်ၶေႃႈၵႂၢမ်း ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆ ယိၼ်းၸူမ်းတႄႉတႄႉၶႃႈ။ ဢမ်ႇၸႂ်ႈဝႃႈၵဝ်ၶႃႈဢမ်ႇထတ်းသၢင်ၶႃႈၼႃႈ၊ ၵဝ်ၶႃႈၵေႃႈထတ်းသၢင်ယူႇ၊ ၵူၺ်းၵႃႈသူၸဝ်ႈဢမ်ႇမေႃထတ်းသၢင်တႄႉ ၵဝ်ၶႃႈဢမ်ႇႁူႉၶႃႈၼႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇဢၼ်ၼႆႉၶႃႈၼႃႈ။ သိုၵ်းၵူဝ်းၵၢင်ႉၼႆႉၶႃႈ ၸုမ်းသိုၵ်းၵူဝ်းၵၢင်ႉ MND ႁဵတ်းပၢင်ၵုမ်ၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ မိူဝ်ႈၼႂ်းဝၼ်းထီႉ 24 8 လိူၼ် ပီ 2026။ ၸုမ်းသိုၵ်းၵူဝ်းၵၢင်ႉ ႁွင်ႉၵူၼ်းမိူင်းႁဵတ်းပၢင်ၵုမ် တီႈဝၢၼ်ႈၼမ်ႉပႅၼ် ဢိူင်ႇၼွင်ၵေႃႇ ၸႄႈဝဵင်းသီႇပေႃႉ ၼိုင်ႈ တမ်းဝၢင်းၵၢၼ်ဢုပ်ႉပိူင်ႇ၊ သွင် လိူၵ်ႈတင်ႈၽူႈဢုပ်ႉပိူင်ႇ ဢုပ်ႉၶျူပ်ႉ ပေႇယေးမူး တေႃႇလိူၼ် တေထုၵ်ႇပၼ်ငိုၼ်း ယွၼ်းၼွမ်းၶႃႈၼေႃႈ။ 300,000 ပျႃး၊ သၢမ် တေၵဵပ်းသၢႆမၢႆလင်ႁိူၼ်းတမ်း၊ သီႇ တေႁႃမေႃသွၼ်မႃးသွၼ်ပၼ် မႃးသွၼ်ပၼ်သေ ပိုတ်ႇႁူင်းႁဵၼ်း ဝႃႈၼႆ။ ဢၼ်ၸုမ်းသိုၵ်းၶႄႇၵူဝ်းၵၢင်ႉ MNDAA မႃးၵုမ်းၵမ် ၼႂ်းမိူင်းတႆးပွတ်းႁွင်ႇႁဝ်းၼႆႉ ဢမ်ႇႁၼ် SSPP လၢတ်ႈၸွမ်းသင် မိူၼ်ပၼ်ဢုပ်ႉပိူင်ႇၵုမ်းၵမ်ၵႂႃႇ ငၢႆႈငၢႆႈလီလီၼၼ်ႉၵူၺ်း။ ပၢၼ်ၶူဝ်းလၢႆးၼၼ်ႉ သမ်ႉဝႃႈၼႃႈတီႈသၼ်ႇ ၽႂ်မီးတၢင်းႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ယွၼ်ႉဝႃႈမိူဝ်ႈပၢၼ်ၶူဝ်းလၢႆးယူႇ SSPP ဢဝ်ၶေႃႈဢၢင်ႈဝႃႈ ၵူၼ်းမိူင်းလႆႈႁၢပ်ႇလၢႆမႃႇ လႆႈသႂ်ႇလၢႆၵၢၼ်းၼႆသေ ႁူမ်ႈသိုၵ်းဝႃႉ သိုၵ်းၵူဝ်းၵၢင်ႉ သိုၵ်းယၶႅင်ႇ သိုၵ်းလွႆ TNLA သိုၵ်းမၢၼ်ႈ ဢွၼ်ၵၼ်တိုၼ်ႇသၼ်ႇ လိုပ်ႈလမ်းတိုၵ်း RCSS ၼႂ်းၶၢဝ်းတၢင်း 2 ပီပၢႆ ၸင်ႇလႆႈထွႆလူၼ်ႉလူင်းမႃးပွတ်းၸၢၼ်း။ ယွၼ်ႉၼၼ်လႄႈ ၸုမ်းသိုၵ်းၶူဝ်းၶဵဝ် ပဵၼ်ၸုမ်းသိုၵ်းဢၼ်ၵိၼ်ၸၢင်ႈ ပဵၼ်ၸုမ်းသိုၵ်းဢၼ်ၵိၼ်ၸၢင်ႈပိူၼ်ႈၵူၺ်းၼႆၼၼ်ႉ ၽႂ်တေထဵင်လႆႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉၼႆ မၼ်းပဵၼ်ႁိုဝ်ၶႃႈ။ ဢၼ်ၼႆႉၵေႃႈ တေဢဝ်တင်း ၵတ်ႉၶႅၼ်ႇ သိုၵ်းၶူဝ်းၶဵဝ်ႁဝ်းၶႃႈဢိတ်းၶႃႈၼေႃႈ။ ၼႆႉၵေႃႈ ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉၶႃႈၼႃႈ။ SSPP တီႉၺွပ်းလႆႈၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼႂ်းၸႄႈဝဵင်းမိူင်းသူႈၼႆၶႃႈၼေႃႈ။ ဢၼ်ၼႂ်းၸႄႈဝဵင်းမိူင်းသူႈၼႆႉ မၼ်းဢမ်ႇၸႂ်ႈၼႃႈတီႈဢုပ်ႉပိူင်ႇ SSPP ယဝ်ႉၶႃႈၼႃႈ၊ မၼ်းပဵၼ်ၼႃႈတီႈဢုပ်ႉပိူင်ႇဝႃႉလႄႈမၢၼ်ႈၵႂႃႇယဝ်ႉၶႃႈ။ ဝၼ်းထီႉ 25 8 လိူၼ် ပီ 2026 ႁွင်ႈၵၢၼ်ၽၢႆႇၵူတ်ႇမူၺ်ႉယႃႈမဝ်းၵမ် တပ်ႉၼုမ်ႇႁၢၼ် ဢၼ်ငဝ်ႈႁွင်ႈၵၢၼ်ပၵ်းသဝ်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းဝၢၼ်ႈႁႆးၼၼ်ႉ တီႉၺွပ်းလႆႈၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼိုင်ႈၵေႃႉၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 23 8 လိူၼ် ပီ 2026 ၶၢဝ်းယၢမ်းၵၢင်ၶမ်ႈ 9 မူင်းၼၼ်ႉ ၸုမ်းတပ်ႉၼုမ်ႇႁၢၼ် ၼႂ်းၸႄႈဝဵင်းဝၢၼ်ႈႁႆး လူင်းၵူတ်ႇထတ်းယႃႈမဝ်းၵမ် ၼႂ်းဢိူင်ႇဝၢၼ်ႈသေႃႉသေ တီႉၺွပ်းလႆႈၵူၼ်းၵဵဝ်ႇၶွင်ႈၵၢၼ်သိုၵ်း ယွၼ်းၼွမ်းၶႃႈ ၵၢၼ်သိုဝ်ႉၶၢႆယႃႈမဝ်းၵမ် ၼိုင်ႈၵေႃႉ လႆႈပႃးယႃႈမႃႉ 3900 မဵတ်ႉ ယႃႈၽိူၵ်ႇ ၵဝ်ႈဢႅပ်ႇပၢႆ ၸဵမ်ၸိူဝ်းၼႆႉယူႇယဝ်ႉ။ ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ၼႆႉ ပဵၼ်ၼၢင်းယိင်း သႅၼ်းဢႃႇယု 50 ပၢႆ လႄႈ ပဵၼ်ၵူၼ်းဝၢၼ်ႈသေႃႉ ဢိူင်ႇဝၢၼ်ႈသေႃႉ ၸႄႈဝဵင်းမိူင်းသူႈ ၼႆယူႇယဝ်ႉ။ ၵူၼ်းၵဵဝ်ႇၶွင်ႈယႃႈမဝ်း ၵူၼ်းၵဵဝ်ႇၶွင်ႈၵၢၼ်သိုဝ်ႉၶၢႆယႃႈမဝ်းၵမ်ၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈဢဝ်ၵုမ်းထိင်းဝႆႉသေ တေဢဝ်ၶိုၼ်ႈလုမ်းတြႃး ၵူတ်ႇထတ်းပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပိူင် မူႇပိူင် SSPP မီးဝႆႉၼၼ်ႉယူႇယဝ်ႉ။ မၼ်းမီးလွင်ႈၽဵင်ႇပဵင်းယူႇၶႃႈႁႃႉ ၼႂ်းတပ်ႉသိုၵ်း SSPP ၶႃႈၼၼ်ႉၼႆႉ။ ၶႃႈႁဝ်းၵေႃႈ ဢမ်ႇပႆႇယၢမ်ႈႁၼ်ၼႆ ပေႃးၶႃႈၼႃႈ လွင်ႈၽဵင်ႇပဵင်း။ ပေႃးဝႃႈၸႂ်ႉဢႃႇၼႃႇမိူၵ်ႈၼႆတႄႉ ၶႃႈႁဝ်းယၢမ်ႈႁၼ်မႃးတႃႇသေႇၶႃႈၼေႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈသႂ်ႇႁၢႆႉၶႃႈၼႃႈ၊ မၼ်းပဵၼ်လွင်ႈတႄႉၶႃႈ။ လွင်ႈတႄႉၼၼ်ႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈၶႃႈၼႃႈ။ ဢၼ်သူၸဝ်ႈဝူၼ်ႉဝႃႈ ဢၼ်ၶႃႈႁဝ်းလၢတ်ႈဝႆႉမႃး မိူဝ်ႈဝႃးၼၼ်ႉၶႃႈၼေႃႈ ဝႃႈသိုၵ်းမၢၼ်ႈၵဵပ်းသိုၵ်းႁၢဝ်ႈႁႅင်း လႄႈ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈႁႅင်းဢူၼ်ႈ RCSS ႁဝ်းၶႃႈ ထုၵ်ႇလီႁဵတ်းၸိူင်ႉႁိုဝ်ၵေႃႈႁဵတ်းၶႃႈ၊ ထုၵ်ႇလီဝၢင်းၽႅၼ်ၸိူင်ႉႁိုဝ်ၵေႃႈဝၢင်းၶႃႈ။ မိူဝ်ႈပိူၼ်ႈႁႅင်းဢူၼ်ႈၼႆႉ ႁဝ်းလူဝ်ႇလႆႈတိုင်ႈၶႃႈၼႃႈ။ ပေႃးႁဝ်းတိုင်ႈယဝ်ႉၼႆ သိုၵ်းမၢၼ်ႈႁႅင်းဢူၼ်ႈ ပေႃးႁဝ်းတိုင်ႈယဝ်ႉ ႁဝ်းၶႂ်ႈႁၼ်ၸုမ်းဢၼ်ၶႅင်ၼၼ်ႉၼႆ ႁဝ်းတေလႆႈႁၼ်မႃးၵမ်းသိုဝ်ႈၵၼ် ဝႃႈၽႂ်ပဵၼ်ၶဵၼ်ႁဝ်းလႄႈ ဝႃႈၽႂ်မႃးပဵၼ်ၵေႃႉပႂ်ႉၶတ်းၶႃႁဝ်းၼႆ ႁဝ်းၶႃႈတေႁူႉၵမ်းလဵဝ်ၶႃႈၼႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉ ဢမ်ႇလႆႈသင်ႇသွၼ်ၶႃႈ။ ၵူၺ်းၵႃႈ ယွၼ်းပၼ်တၢင်းႁၼ်ထိုင်ဢိတ်းၶႃႈၼေႃႈ။ ယိၼ်းၸူမ်းလႄႈ။